ၶႃႈ မႃးတူၺ်းၶၢဝ်ႇငၢဝ်း တေလႆႈဝႃႈပဵၼ်ဢၼ်လီသေလၢႆမွင်ၸႂ်ၸွမ်းၶႃႈၼေႃႈ။ မေႃၽူႈႁွင်ႉၵႂၢမ်းႁဝ်းၶႃႈ ၼၢင်းၼုမ်ႇမၢဝ်းၶႃႈဢေႃႈ လႆႈလူႉသဵင်ႈၵၢမ်ႇၵႂႃႇတီႈႁိူၼ်းမၼ်းၼၢင်းၶႃႈၼေႃႈ ဢၼ်မီးဝႆႉတီႈတၢင်းဝဵင်းမူႇၸေႊ မိူင်းတႆးပွတ်းႁွင်ႇၶႃႈဢေႃႈ။ မၼ်းၼၢင်းလႆႈလူႉသဵင်ႈၵၢမ်ႇၵႂႃႇ မိူဝ်ႈဝႃးဝၼ်းထီႉ 29 လိူၼ်ထူၼ်ႈ 11 ၼႂ်းဝၼ်းလိူၼ် 12 လွင်ႈ 11 ၶမ်ႈ ယၢမ်းၵၢင်ၶမ်ႈ 7 မူင်းပၢႆ 35 မိၼိတ်ႉၼႆၶႃႈဢေႃႈ။ လူၺ်ႈတၢင်းပဵၼ်ဢမ်ႇယူႇလီၼႆၶႃႈဢေႃႈ လႆႈလူႉသဵင်ႈသၢႆၸႂ်ၵႂႃႇ မိူဝ်ႈၶမ်ႈဝႃးၼႆႉၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၽွင်းၼႆႉသမ်ႉပဵၼ်ၽွင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းလႄႈ မိူဝ်ႈၼႆႉဝၼ်းထီႉ 30 လိူၼ်ထူၼ်ႈ 11 ၼႂ်းဝၼ်းလိူၼ် 12 လွင်ႈ 12 ၶမ်ႈၼႆႉၶႃႈ ပီႈၼွင်ႉၸိူဝ်ႉၶိူဝ်းဢၼ်ၵိုတ်းဝႆႉတၢင်းလင်ၶႃႈၼေႃႈ တေလူႇတၢၼ်းထွမ်ႇတြႃးယဝ်ႉ ပူၼ်ႉၶၢပ်ႈတူဝ် တီႈပႃႇႁဵဝ်ႈဝဵင်းမူႇၸေႊၵႂႃႇၵမ်းလဵဝ်ၼႆၶႃႈဢေႃႈ။ ၽူႈႁွင်ႉၵႂၢမ်းၼၢင်းၼုမ်ႇမၢဝ်းၼႆႉၶႃႈ တေလႆႈဝႃႈပဵၼ်ၽူႈႁွင်ႉၵႂၢမ်းၸိုဝ်ႈသဵင်လီၵေႃႉၼိုင်ႈၶႃႈၼေႃႈ လႆႈႁပ်ႉပႃးသူးၸဝ်ႈပၢႆးမွၼ်းတႆးၼႆၶႃႈဢေႃႈ။ ဢၼ်မုၵ်ႉၸုမ်း ဢၼ်ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆး မွပ်ႈဢၢပ်ႈပၼ်တီႈပၢင်ပွႆးပီၵွၼ်းၶမ်း ပရိယတ်ႉတိ သတ်ႉထမ်ႇမပႃႇလ ၵႅၼ်ႇၸဝ်ႈၸိုင်ႈတႆး မိူဝ်ႈၼႂ်းပီ 2008 ၼႆၶႃႈ။ ၼွၵ်ႈလိူဝ်ၼၼ်ႉယဝ်ႉ မိူဝ်ႈၽွင်းမၼ်းၼၢင်းလူႉသဵင်ႈၵၢမ်ႇၼၼ်ႉၼႆၶႃႈၼေႃႈ မီးလုၵ်ႈလၢင်းဝႆႉသွင်ၵေႃႉၶႃႈၼေႃႈ လၢၼ်သီႇၵေႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ဢၼ်ယိၼ်းသေလၢႆမွင်ၸႂ်ၸွမ်းၼႆၶႃႈၼေႃႈ တီႈဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼႆၼႆၶႃႈ။